မႂ်ႇသုင်ၶႃႈ ပဵၼ်ၶၢဝ်ႇမႂ်ႇ ပွႆႇသဵင်ႁွင်ႈၵၢၼ်ၶၢဝ်ႇ မႄႈၶွင်ၶဝ် လိူၼ်ၸူၼ် ဝၼ်းထီႉ 30 ဝၼ်းၽတ်း မိူဝ်ႈၼႆႉ တေလႆႈထွမ်ႇငိၼ်းတွၼ်ႈၶၢဝ်ႇ ဢၼ်ပဵၼ် ဢွၵ်ႇၶၢဝ်ႇဝႆႉဝႃႈ ၼႂ်းၸႂ်သိုၵ်း စကစ ပႃးဝႆႉ ၵူၼ်းလၢတ်ႈၶႂၢမ်းတႆး ၵႃးတင်ႈၵူၼ်း တီႈဝဵင်းဢွင်ႇပၢၼ် ၸမ်တေလႆႈၵိုတ်းလိုဝ်ႈယဝ်ႉ။ PNO ႁၢင်ႈႁႅၼ်း တႃႇၶႂၢၵ်ႈၼႃႈလိၼ်ထႅင်ႈ။ တႃႇပိုတ်ႇၶူဝ်မႄႈသၢႆၼၼ်ႉ စကစ ယွၼ်းငိုၼ်းႁူဝ်လၢၼ်ႉ ငိုၼ်းထႆး တီႈၾၢႆႇထႆး။ ၶၢဝ်ႇၼႂ်းမိူင်းတႆး လႄႈ ၶၢဝ်ႇတၢင်ႇတီႈ ၸိူဝ်းၼႆႉ တေလႆႈထွမ်ႇငိၼ်းယူႇၶႃႈ။ သၢႆသိုၵ်းမၢၼ်ႈ ဢၼ်တူဝ်ႈၼိုင်ၵႂႃႇမႃး ၼႂ်းၸိုင်ႈတႆးပွတ်းႁွင်ႇ ၼႂ်းၸႄႈဝဵင်းၵျွၵ်ႉမႄး လႄႈ ၸႄႈဝဵင်းၼွင်ၶဵဝ်ၼၼ်ႉ မီးပႃးလုၵ်ႈသိုၵ်း ဢၼ်လၢတ်ႈၵႂၢမ်းတႆး ဝႃႈၼႆ။ ၵူၼ်းမိူင်းၼႂ်းပိုၼ်ႉတီႈ လၢတ်ႈတီႈသိုဝ်ႇၶၢဝ်ႇဝႃႈ မိူဝ်ႈဢွၼ်တၢင်း ဢမ်ႇယၢမ်ႈမီးလုၵ်ႈသိုၵ်းမၢၼ်ႈ ဢၼ်လၢတ်ႈၵႂၢမ်းတႆး ၼႂ်းပိုၼ်ႉတီႈဢၼ်ၼႆႉလႄႈ လုၵ်ႈသိုၵ်းၸိူဝ်းဢၼ်သႂ်ႇသိူဝ်ႈၶူဝ်းသိုၵ်းမၢၼ်ႈသေ လၢတ်ႈၵႂၢမ်းတႆးၼႆႉ ၸၢင်ႈပဵၼ်လႆႈ တပ်ႉၸုမ်းတႆးသေ ဢၼ်ၼၼ်ႉ မႃးၶဝ်ႈတူဝ်ႈၼိုင်ၸွမ်းဝႆႉ ဝႃႈၼႆ။ လိူဝ်သေၼၼ်ႉ ၵူၼ်းၼႂ်းပိုၼ်ႉတီႈ လၢတ်ႈၼႄတၢင်းႁၼ်ထိုင်ၶဝ်ဝႃႈ လုၵ်ႈသိုၵ်းမၢၼ်ႈ ၸိူဝ်းဢၼ်လၢတ်ႈၵႂၢမ်းတႆးယူႇၸိူဝ်းၼႆႉ ထၢင်ႇထိူမ်ဝႃႈ ပဵၼ်လုၵ်ႈၸုမ်းၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ဝႃႈၼႆၶႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ ၵပ်းသိုပ်ႇတွင်ႈထၢမ်တီႈ ၽူႈမီးပုၼ်ႈၽွၼ်း ၽူႈၶၢၼ်ပၢၵ်ႇတီႈ တပ်ႉၸုမ်း RCSS/SSA သေတႃႉ ဢမ်ႇပႆႇမီးလွင်ႈတုမ်ႉတွပ်ႇသင်ၶိုၼ်း။ မိူဝ်ႈပူၼ်ႉမႃး ဝၼ်းထီႉ 20 လိူၼ်မေႇၼၼ်ႉ ႁူဝ်ပဝ်ႈလူင် RCSS/SSA ၵႂႃႇႁူပ်ႉဢုပ်ႇတင်း သိုၵ်းမၢၼ်ႈယိုတ်းမိူင်း စကစ တီႈၼေႇပျီႇတေႃႇသေ ဝၢႆးလင်ၼၼ်ႉမႃးၵေႃႈ ၼႂ်းၸိုင်ႈတႆးလၢႆလၢႆတီႈ မီးလွင်ႈတူဝ်ႈၼိုင်ၵၢၼ်သိုၵ်းသိူဝ်မႃးၶိုၼ်း ဝႃႈၼႆၶႃႈ။ ၵႃးတၢင်ႇၵုၼ်ႇၶူဝ်းၶွင် တင်းၵႃးတၢင်ႇၵူၼ်း ဢၼ်လုၵ်ႉတီႈဝဵင်းဢွင်ႇပၢၼ် လႅၼ်ႈထိုင်ဝဵင်းလူင်တႃႈၵုင်ႈၼၼ်ႉ တၢင်းၵႄႈလၢင်းဢမ်ႇၶူပ်းၵၼ်ယဝ်ႉလႄႈ မီးငဝ်းလၢႆးတႃႇတေၵိုတ်းလိုဝ်ႈၼႃႈၵၢၼ်ယဝ်ႉ ဝႃႈၼႆၶႃႈ။ ၵူၼ်းႁေႃႈၵႃး ဢွင်ႇပၢၼ် တႃႈၵုင်ႈ ၵေႃႉၼိုင်ႈ လၢတ်ႈတီႈသိုဝ်ႇၶၢဝ်ႇဝႃႈ မိူဝ်ႈဢွၼ်တၢင်း သင်လႅၼ်ႈၵႃးႁေႃႈၵႃးၼိုင်ႈပွၵ်ႈၼႆ တၢင်းၵႂႃႇတၢင်းမႃးၼႆႉ ၵဵပ်းလႆႈငိုၼ်းယူႇ 170,000 ၼႆ ဝႃႈၼႆသေတႃႉၵေႃႈ ဝၢႆးလင်သိုၵ်းယိုတ်းမိူင်းမႃးၼႆႉ ယွၼ်ႉၵႃႈၶွၼ်ႇ ဢၼ်သိုၵ်းမၢၼ်ႈၶဝ်ယွၼ်းၸွမ်းတႃႈၸွမ်းတၢင်းသုင်ၼႃႇလႄႈ ၵႃႈၶၼ်ၼမ်ႉမၼ်းၶိုၼ်ႈႁႅင်းၼႃႇ ၸိုင်ၸိူဝ်းၼႆႉ ႁဵတ်းႁႂ်ႈၸဝ်ႈၵႃး ဢမ်ႇမီးၼမ်ႉမျၢတ်ႈၼမ်ႉတွၼ်းသင်ယဝ်ႉ ဝႃႈၼႆၶႃႈ။ ထႅင်ႈပိူင်ၼိုင်ႈၵေႃႈ မိူဝ်ႈဢွၼ်တၢင်း တေမီးတႃႈလူတ်ႉတႃႈၵႃး ဢၼ်လႅၼ်ႈဢွင်ႇပၢၼ် တႃႈၵုင်ႈ ဝဵင်းလိူဝ်ႇ ၼေႇပျီႇတေႃႇၼႆႉ တေမီးယူႇမွၵ်ႈ 80 လမ်းၼႆသေတႃႉၵေႃႈ ၼႂ်းၶၢဝ်းယၢမ်းတေႃႈလဵဝ်ၼႆႉ မီးဝႆႉႁိမ်းႁွမ်းမွၵ်ႈ 40 လမ်းၼႆၵူၺ်းယဝ်ႉ ဝႃႈၼႆ။ ဝဵင်းဢွင်ႇပၢၼ်ၼႆႉ ပဵၼ်ဝဵင်းဢၼ်ဢွၵ်ႇၽၵ်းယိူဝ်ႈၼၢင်းၶဵဝ်သေ ၸဝ်ႈလူတ်ႉၸဝ်ႈၵႃးၶဝ် ၸႂ်ယႂ်ႇတေႃႉတၢင်ႇ ဢဝ်ၽၵ်းယိူဝ်ႈၼၢင်းၶဵဝ် ၼႂ်းပိုၼ်ႉတီႈ သူင်ႇထိုင်တၢင်ႇတီႈတၢင်ႇဝဵင်း ပဵၼ်ၵၢၼ်ႁႃၵိၼ်လဵင်ႉတွင်ႉဢၼ်ၼိုင်ႈ ဝႃႈၼႆၶႃႈ။ ၽွင်းၶၢဝ်းယၢမ်းတေႃႈလဵဝ်ၼႆႉၵေႃႈ ပဵၼ်ၽွင်းဢၼ်ၽၵ်းယိူဝ်ႈၼၢင်းၶဵဝ် ၼႂ်းပိုၼ်ႉတီႈလိူင်ၼမ်သေ သင်ၸဝ်ႈၵႃးၸိူဝ်းၼႆႉ ဢမ်ႇပဵၼ်လႅၼ်ႈၵႃးၶိုၼ်းၼႆၸိုင် ၵုၼ်ႇၵႃႉတၢင်းၶၢႆ ၼႂ်းပိုၼ်ႉတီႈ တေၸၢင်ႈလူႉသုမ်းလႄႈ ပေႃႈႁႄႈမႄႈၼႃး ၼႂ်းပိုၼ်ႉတီႈ တေၸၢင်ႈမီးတၢင်းယၢပ်ႇ ဝႃႈၼႆၶႃႈ။ တပ်ႉသိုၵ်းပျီႇတူႉၸိတ်ႉပဢူဝ်း PNO PNA ဢဝ်တိုဝ်ႉတၢင်း ၽွင်းၶၢဝ်းဝၢၼ်ႈမိူင်း ဢမ်ႇၼိမ်သဝ်းၼႆႉသေ ၶတ်းၸႂ်ႁၢင်ႈႁႅၼ်း ႁဵတ်းသၢင်ႈတႃႇတေ ဢဝ်ထုင်ႉပူင်းတင်းသဵင်ႈ ၶဝ်ႈၼႂ်းၼႃႈလိၼ်ၽွင်းငမ်းတူဝ်ၵဝ်ႇတင်းသဵင်ႈ ဝႃႈၼႆၶႃႈ။ ၸွမ်းၼင်ႇပိူင်လၵ်းမိူင်း 2008 ၼၼ်ႉသေ သိုၵ်းမၢၼ်ႈၶဝ် ပၼ်တိုဝ်ႉတၢင်းၸၢဝ်းၶိူဝ်းပဢူဝ်း ႁႂ်ႈမီးၼႃႈလိၼ်ၽွင်းငမ်းတူဝ်ၵဝ်ႇ ၼႂ်းၸႄႈဝဵင်းသီႇသႅင်ႇ၊ ၸႄႈဝဵင်းႁူဝ်ပူင်း၊ ၸႄႈဝဵင်းပၢင်လွင်း ၸိူဝ်းၼႆႉသေ ယၢမ်းတေႃႈလဵဝ်ၼႆႉ တပ်ႉၸုမ်း PNO PNA ႁၢင်ႈႁႅၼ်းတႃႇၶႂၢၵ်ႈၼႃႈလိၼ် ၽွင်းငမ်းတူဝ်ၵဝ်ႇထႅင်ႈ ဝႃႈၼႆၶႃႈ။ ၵူၼ်းၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈတီႈသိုဝ်ႇၶၢဝ်ႇဝႃႈ PNO PNA လိူၵ်ႈတင်ႈ ၽူႈၵႄႇၽူႈၵၢင်ႉလႄႈ ႁူဝ်ၼႃႈပွၵ်ႉဢိူင်ႇ ၼႂ်းထုင်ႉပူင်းၼၼ်ႉ ပဵၼ်ဢၼ်မႂ်ႇမူတ်းသေ တွၼ်ႈတႃႇၵၢၼ်ႁူမ်ႇလူမ်ႈမူႇဝၢၼ်ႈၽႂ်မၼ်းၼႆၵေႃႈ ၼိုင်ႈဝၢၼ်ႈၼႆႉ ႁႂ်ႈမီးၵေႃႇမတီႇလုၵ်ႈၸုမ်းၵႅတ်ႇၶႄဝၢၼ်ႈ 17 ၵေႃႉ ဝႃႈၼႆဝႆႉ။ ၼႂ်းၶၢဝ်းယၢမ်းတေႃႈလဵဝ်ၼႆႉ တပ်ႉၸုမ်း PNO PNA ၶဝ် ႁၢင်ႈႁႅၼ်းတႃႇတေဢဝ်ထုင်ႉပူင်း ပဵၼ်ၼႃႈတီႈၶိုၵ်ႉတွၼ်းမၢႆ 6 သေဢမ်ႇၵႃး ယွၼ်းၶဝ်ႈယွၼ်းငိုၼ်း ယွၼ်းၵူၼ်းၼႂ်းထုင်ႉပူင်း ၸွတ်ႇႁူဝ်ႁိူၼ်းလႄႈ ၵူၼ်းၼုမ်ႇၸၢႆးၼႂ်းထုင်ႉပူင်း လႆႈဢွၵ်ႇပၢႆႈယၢၼ်ႁိူၼ်းယေး တင်းၼမ်တင်းလၢႆ ဝႃႈၼႆ။ ထုင်ႉပူင်းၼႆႉ ပဵၼ်ၼႃႈတီႈဢၼ်ႁဵတ်းၵၢၼ်ၽုၵ်ႇသွမ်ႈမၢၵ်ႇၶဝ်ႈတဝ်ႈၼမ်ႉ ပဵၼ်ပိူင်ယႂ်ႇသေ ၵူၼ်းမိူင်းတႆးပွတ်းၸၢၼ်းပတ်းပိုၼ်ႉ လႆႈပိုင်ႈဢိင်ၶဝ်ႈသၢၼ်ဢၼ်ဢွၵ်ႇတီႈထုင်ႉပူင်းၼႆႉ ဝႃႈၼႆဝႆႉ။ ပၢင်ၵုမ်လူင်ပွင်ၵမ်း 34 ၼႂ်းၵႄႈလွင်ႈလႅၼ်လိၼ် မိူင်းႁူမ်ႈတုမ်တင်းထႆးၼႆႉ လႆႈၸတ်းႁဵတ်းၵႂႃႇတီႈဝဵင်းလူင်တူၼ်ႈတီးသေ တီႈပၢင်ၵုမ်လူင်ၼၼ်ႉ ၽၢႆႇမိူင်းမၢၼ်ႈ ယွၼ်းငိုၼ်းတီႈမိူင်းထႆး တႃႇတေပိုတ်ႇၶူဝ်လႅၼ်လိၼ်မႄႈသၢႆ ငိုၼ်းထႆး 50 လၢၼ်ႉ ဝႃႈၼႆဝႆႉ။ ပၢင်ၵုမ်လူင်ၼႆႉၵေႃႈ ယူႇတီႈၽူႈမီးပုၼ်ႈၽွၼ်းၾၢႆႇမိူင်းမၢၼ်ႈၼႆႉ ၵႅမ်ႁူဝ်ပဝ်ႈသိုၵ်းလူင် ဢွင်ႇသူဝ်း ဢွၼ်ႁူဝ်သေ ၸတ်းႁဵတ်းၵႂႃႇတီႈႁူင်းႁႅမ်း ဢၼ်မီးတီႈဝဵင်းလူင်တူၼ်ႈတီး ၸိုင်ႈတႆးပွတ်းၸၢၼ်းၼၼ်ႉ ဝႃႈၼႆ။ ပၢင်ၵုမ်လူင်ၼႆႉ ၸတ်းႁဵတ်းၵႂႃႇ မိူဝ်ႈဝၼ်းထီႉ 27 တေႃႇထိုင်ဝၼ်းထီႉ 29 သေ လႆႈၸႂ်တူၵ်းလူင်းဝႃႈ တေၸွႆႈၵၼ်သၢင်ႈၵၢၼ်ၵႃႉၶၢႆလႅၼ်လိၼ် ႁႂ်ႈမီးလွင်ႈၶိုပ်ႈၼႃႈမႃးသေၵဝ်ႇ ႁႅင်းၵၢၼ်မိူင်းမၢၼ်ႈ ၸိူဝ်းဢၼ်လၵ်ႉၶဝ်ႈမႃးၼႂ်းမိူင်းထႆးၸိူဝ်းၼၼ်ႉလႄႈ ဢိၵ်ႇတင်းလွင်ႈၵၢၼ်ၵႃႉၶၢႆ ၵွင်ႈၵၢင်ႇလၢၵ်ႈၼၢၵ်ႈၸွမ်းလႅၼ်လိၼ်ၸိူဝ်းၼႆႉၵေႃႈ ၽူႈမီးပုၼ်ႈၽွၼ်းသွင်မိူင်း တေၸွႆႈၵၼ်ႁဵတ်းသၢင်ႈၵႂႃႇ ဝႃႈၼႆဝႆႉ။ မူႇ ဝၼ်းထီႉ 28 လိူၼ်ၸုၼ်ႇၼႆႉ တပ်ႉသိုၵ်းမၢၼ်ႈယိုတ်းမိူင်းမႃးတီႉၺွပ်းၵႂႃႇ ၵူၼ်းမိူင်းဝၢၼ်ႈဢုၵ်ႉၸေး ၼႂ်းၸႄႈဝဵင်းယွင်ႇငၢၼ်ႇ ႁူၵ်းၵေႃႉၼႆ ၵူၼ်းမိူင်းပိုၼ်ႉတီႈလၢတ်ႈၼင်ႇၼႆ။ ၼႂ်းၸႄႈဝဵင်းယွင်ႇငၢၼ်ႇ တၢင်ႇပၢင်တြႃးၼႆႉ သိုၵ်းမၢၼ်ႈၶဝ် ႁၢမ်ႈသီးမၵ်းမၢႆဝႆႉ လွင်ႈၵူၼ်းမိူင်းပိုၼ်ႉတီႈၵႂႃႇမႃးသေ ၵူၼ်းမိူင်းမၢင်ၵေႃႉ ထုၵ်ႇသိုၵ်းမၢၼ်ႈမၢပ်ႇၼႄဝႃႈ ၵဵဝ်ႇၶွင်ႈၵၼ်တင်း PDF သေ တီႉၺွပ်းၵႂႃႇလၢႆလၢႆၵေႃႉ ဝႃႈၼႆ။ ၼႂ်းတီႈလိၼ်ၽွင်းငမ်းထၼုၼႆႉ သိုၵ်းမၢၼ်ႈတင်းပျူႇသေႃးထီး ႁူမ်ႈႁွမ်းၵၼ်သေ တီႉၺွပ်း ထုပ်ႉပေႃႉ ၽဝ်ႁိူၼ်းၵူၼ်းမိူင်းလႄႈ ပူၼ်ႉပဵၼ်ၼိူဝ်ၵူၼ်းယိင်းပိုၼ်ႉတီႈၼႆ ၵူၼ်းမိူင်းပိုၼ်ႉတီႈလၢတ်ႈၼင်ႇၼႆ။ မိူဝ်ႈဝၼ်းထီႉ 28 လိူၼ်ၸုၼ်ႇ ၶၢဝ်းၵၢင်ၶမ်ႈ တီႈၼႂ်းဝဵင်းတူၼ်ႈတီး မိူင်းတႆးပွတ်းၸၢၼ်းၼႆႉ ၵူၼ်းဢွၼ်ႇသွင်ၵေႃႉ ထုၵ်ႇၺႃး ၸုမ်းၵူၼ်းၼိုင်ႈ ဢဝ်ၽႃႉလမ်းၽၼ်းသွင်ပွၵ်ႈသေ ႁိမ်ဢဝ်ၶူဝ်းၶွင်ၵႂႃႇ ဝႃႈၼႆ။ ၵူၼ်းဢွၼ်ႇတင်းသွင်ၵေႃႉ ထုၵ်ႇဢဝ်ၽႃႉၽၼ်းသေတႃႉၵေႃႈ ႁွႆးၸဵပ်းဢမ်ႇပေႃးလႆႈမႆႈၸႂ်ၼႆၶႃႈ။ ၵူၼ်းဢၼ်ဢဝ်ၽႃႉလမ်းၽၼ်းသေ ႁိမ်ဢဝ်ၶူဝ်းၶွင်ၼႆႉၵေႃႈ ပဵၼ်ၵူၼ်းသႅၼ်းၵူၼ်းၼုမ်ႇၵူၺ်း ဝႃႈၼႆ။ ၼႂ်းၸႄႈဝဵင်းတူၼ်ႈတီးၼႆႉ လွင်ႈဢဝ်ၽႃႉလမ်းၽၼ်းသေ ႁိမ်ဢဝ်ၶူဝ်းၶွင်ၼႆႉ ၼႂ်းလိူၼ်ၸုၼ်ႇလိူၼ်လဵဝ်ၵူၺ်း ပဵၼ်ၵႂႃႇႁူၵ်းပွၵ်ႈယဝ်ႉ ဝႃႈၼႆ။ ယွၼ်ႉပဵၼ်ၼႂ်းၶၢဝ်းယၢမ်းၵူၼ်းမိူင်းတိုၵ်ႉၵႂႃႇမႃးၼမ်လႄႈ တွၼ်ႈတႃႇၵူၼ်းပိုၼ်ႉတီႈၼႆႉ ပဵၼ်ဢၼ်လီလႄႈၾၢင်ႉတႄႉတႄႉ ဝႃႈၼႆ။ လိူဝ်သေၼၼ်ႉ ၼႂ်းလိူၼ်ၸုၼ်ႇၼႆႉၵူၺ်း ၼႂ်းဝၼ်းလဵဝ် ထုၵ်ႇၺႃးလၵ်ႉဢဝ်ၵႂႃႇ လူတ်ႉၶိူင်ႈသၢမ်လမ်း ထုၵ်ႇယႃႉဢဝ်ၶူဝ်းၶွင် တီႈလၢၼ်ႉ 6 လၢၼ်ႉ ၼႂ်းဝၼ်းလဵဝ် ဝႃႈၼႆၶႃႈ။ ၶၢဝ်ႇငၢဝ်းတွၼ်ႈၼႃႈဝၼ်းမိူဝ်ႈၼႆႉ တီႈဢွၼ်ၵိုတ်းလိုဝ်ႈၵွၼ်ႇၶႃႈ။ ႁွင်ႈၵၢၼ်ၶၢဝ်ႇမႄႈၶွင်ၼႆႉ တႄႇဝၼ်းၸၼ် ထိုင်ဝၼ်းသုၵ်း ၶၢဝ်းၵၢင်ၼႂ် 9 မူင်းၼႆႉ ထွမ်ႇမီးၼႂ်းၵူႈဝၼ်းယူႇၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်ၶႃႈ။